မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းသဵင်ၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ဝၼ်းမိူဝ်ႈၼႆႉ တူၵ်းမႅၼ်ႈယူႇၼႂ်းဝၼ်းထီႉ 18 လိူၼ်ထူၼ်ႈ 5 ပီ 2026 ၼႆၶႃႈ။ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈလႆႈယိပ်းဢဝ်တင်းသွင်ႁူဝ်ၶေႃႈၶၢဝ်ႇၼႂ်းမိူင်းသေ တေမႃးတၢင်ႇထိုင်ၼႄပီႈၼွင်ႉၽူႈပၼ်ႁႅင်းႁဝ်းၶဝ်ၵႂႃႇယူႇၶႃႈဢေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ သိုၵ်းၵူဝ်းၵၢင်ႉ ၵဵပ်းသိုၵ်းမႂ်ႇ တီႈဝဵင်းပၢင်သၢႆး ႁူဝ်ႁိူၼ်းၸႅၼ်ႇ သင်ဢမ်ႇႁဵတ်းၼႆ ၶဝ်တေသိမ်းဢဝ်ပႅတ်ႈႁိူၼ်းယေးသေ ႁေႃႈလိုပ်ႈဢွၵ်ႇပိုၼ်ႉတီႈၶဝ်။ ႁူဝ်ၶေႃႈၶၢဝ်ႇထီႉသွင် သဵင်ၵွင်ႈသဵင်မၢၵ်ႇတႅၵ်ႇ ၵူၼ်းမိူင်းဝၢၼ်ႈသွင်ပျွင်း ၵူဝ်ပဵၼ်ပၢင်တိုၵ်းၶိုၼ်းၼႆၶႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈ ဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ တႅမ်ႈတၢင်ႇဝႆႉဝႃႈ သိုၵ်းၵူဝ်းၵၢင်ႉ MNDAA ၵဵပ်းသိုၵ်းမႂ်ႇ တီႈဝဵင်းပၢင်သၢႆး ႁူဝ်ႁိူၼ်းၸႅၼ်ႇ သင်ဢမ်ႇႁဵတ်းၼႆ ၶဝ်တေသိမ်းဢဝ်ပႅတ်ႈႁိူၼ်းယေးသေ ႁေႃႈလိုပ်ႈဢွၵ်ႇပိုၼ်ႉတီႈၶဝ် ၼႆၸွမ်းၵၼ်ၶႃႈ။ တီႈဝဵင်းပၢင်သၢႆး ဢမ်ႇၼၼ် ၵျူႇၵူဝ်ႉ ၸႄႈဝဵင်းမူႇၸေႊ ၸိုင်ႈတႆးပွတ်းႁွင်ႇ ဢၼ်တိတ်းၸပ်းၵၼ်တင်းလႅၼ်လိၼ်မိူင်းၶႄႇၼၼ်ႉ လႆႈထုၵ်ႇတပ်ႉသိုၵ်းၵူဝ်းၵၢင်ႉၶဝ် ဢထမ်ႇမတဵၵ်းမိပ်ႇၵဵပ်းသိုၵ်း ၵူႈႁိူၼ်း ၼိုင်ႈႁိူၼ်းၼိုင်ႈၵေႃႉ ဢမ်ႇႁဵတ်းဢမ်ႇလႆႈ။ ပေႃးဢမ်ႇႁၢပ်ႇထၢမ်းၵၢၼ်သိုၵ်းၶဝ်ၼႆ ႁိူၼ်းယေးတေထုၵ်ႇၺႃးၶဝ်သိမ်းဝႆႉၼႆ ၵူၼ်းမိူင်းပိုၼ်ႉတီႈလၢတ်ႈၼင်ႇၼႆ။ ၽူႈယိင်းၵူၼ်းပိုၼ်ႉတီႈဝဵင်းပၢင်သၢႆးၵေႃႉၼိုင်ႈ လၢတ်ႈၼႄဝႃႈ ၼိုင်ႈႁိူၼ်းၼိုင်ႈၵေႃႉ ဢမ်ႇဝႃႈၸၢႆး ဢမ်ႇဝႃႈယိင်း ပေႃးဢႃႇယု 18 ၶိုၼ်ႈၼိူဝ်ၼႆ တေလႆႈၶဝ်ႈႁၢပ်ႇထၢမ်းၵၢၼ်သိုၵ်းၼႆသေ ၵူၼ်းဢႃႇယုပႆႇတဵမ်ၵေႃႈ ၺႃးၶဝ်ၵဵပ်းၵႂႃႇတင်းၼမ်။ တၢင်းပွတ်းႁဝ်းၶႃႈၼႆႉ သိုၵ်းၵူဝ်းၵၢင်ႉ ၵုမ်ႇဢထမ်ႇမၵဵပ်းသိုၵ်းယူႇ ႁဵတ်းၼႆတိၵ်းတိၵ်း။ ၶဝ်ႁွင်ႉႁႂ်ႈၶဝ်ႈသိုၵ်းၶဝ်ၼႆႉ မီးသၢမ်ပွၵ်ႈယဝ်ႉ။ ပေႃးဢမ်ႇၵႂႃႇၼႆ ၶဝ်တေသိမ်းဢဝ်ပႅတ်ႈႁိူၼ်းယေး ႁဵတ်းၸိူင်ႉၼႆဢေႃႈ။ တီႈပၢင်သၢႆးၼႆႉ လုၵ်ႈဢွၼ်ႇၸိူဝ်းဢႃႇယုပႆႇတဵမ်ၵေႃႈ လႆႈၵႂႃႇႁဵတ်းသိုၵ်းယဝ်ႉၶႃႈ။ ၸုမ်းသိုၵ်းၵူဝ်းၵၢင်ႉၼႆႉ ၼွၵ်ႈလိူဝ်သေ ၵူၼ်းၶိူဝ်းၵူဝ်းၵၢင်ႉၶဝ်ယဝ်ႉ ၵူၼ်းတၢင်ႇၸၢဝ်းၶိူဝ်း ၼႂ်းပိုၼ်ႉတီႈဢၼ်ၶဝ်ၵုမ်းၵမ်ဝႆႉၼၼ်ႉ မၵ်းမၼ်ႈဝႆႉဝႃႈ တၵ်းတေလႆႈမီးသုၼ်ႇတႃႇၶဝ်ႈႁၢပ်ႇထၢမ်းၵၢၼ်သိုၵ်း ၵူႈၸၢဝ်းၶိူဝ်းၼႆယဝ်ႉ။ လိူဝ်သေဝဵင်းပၢင်သၢႆးယဝ်ႉ တပ်ႉသိုၵ်းၵူဝ်းၵၢင်ႉၶဝ် ယင်းၵဵပ်းဢဝ်ၵူၼ်းမိူင်းၼႂ်းထုင်ႉမိူင်းၸီး မိူင်းႁွမ်လႄႈ ၸႄႈဝဵင်းၵူတ်ႉၶၢႆလႄႈ ၸွမ်းၼႂ်းပိုၼ်ႉတီႈဢၼ်ၶဝ်ၵုမ်းၵမ်ဝႆႉၼၼ်ႉ ထႅင်ႈလၢႆတီႈလၢႆတၢင်း ၶဝ်ႈႁၢပ်ႇၵၢၼ်သိုၵ်းၶဝ်ၵႂႃႇတင်းၼမ်။ ၵူၼ်းၼႂ်းၼႃႈႁိူၼ်းၸိူဝ်းၸႃႉ ဢၼ်ဢမ်ႇၶႂ်ႈၶဝ်ႈႁၢပ်ႇထၢမ်းၵၢၼ်သိုၵ်း ၼႂ်းၵူဝ်းၵၢင်ႉၶဝ်ၼၼ်ႉ ထုၵ်ႇထွၼ်သဝ်ႁိူၼ်းဢွၵ်ႇၼႂ်းဝၢၼ်ႈ ၶၢႆႉပၢႆႈဢွၵ်ႇဝၢၼ်ႈၵမ်းလဵဝ် လွၵ်ႇငိုတ်ႈပႃးဝႆႉၼင်ႇၼႆ။ ဝဵင်းဢၼ်တပ်ႉသိုၵ်းၵူဝ်းၵၢင်ႉၶဝ်ၵုမ်းၵမ်ဝႆႉ မိူၼ်ၼင်ႇ ဝဵင်းလၢဝ်ႉၵၢႆႇ၊ ဝဵင်းၵုင်းၵႅင်း၊ ဝဵင်းၼမ်ႉၽႃႈ၊ ၶျိၼ်းသူၺ်ႇႁေႃႇ၊ သႅၼ်ဝီ၊ ၵုၼ်လူင်၊ တႃႈမိူင်းငႅၼ်း၊ ပၢင်သၢႆး၊ ၵူတ်ႉၶၢႆ ၸႃႉၵႂႃႇၸိူဝ်းၼႆႉသေ ၶႂၵ်ႈၼႃႈလိၼ်ၶဝ် ၶဝ်ႈဢိူမ်ႈထိုင်ၸွမ်းလႅၼ်လိၼ် ၼမ်ႉၶမ်း ၼမ်ႉတူႈ ၼႂ်းပိုၼ်ႉတီႈ ဢၼ်တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA လႄႈ သိုၵ်းတႆး SSPP ၶဝ်ၵုမ်းၵမ်ဝႆႉၸိူဝ်းၼၼ်ႉ လႆႈထႅင်ႈၵႂႃႇတင်းၼမ်ၼႆၶႃႈဢေႃႈ။ တေလႆႈဝႃႈ ၼႂ်းၶၢဝ်းတၢင်းလိူဝ်ၼၼ်ႉၼႆႉ တေလႆႈႁၼ်သိုၵ်းၵူဝ်းၵၢင်ႉၶဝ် ၵဵပ်းသိုၵ်းတႄႉတႄႉဝႃႈဝႃႈၶႃႈၼေႃႈ။ သိုပ်ႇသေၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသွင် တႅမ်ႈတၢင်ႇဝႆႉဝႃႈ သဵင်ၵွင်ႈသဵင်မၢၵ်ႇတႅၵ်ႇ ၵူၼ်းမိူင်းဝၢၼ်ႈသွင်ပျွင်း ၵူဝ်ပဵၼ်ပၢင်တိုၵ်းၶိုၼ်းၼႆ ၸွမ်းၵၼ်ၶႃႈ။ တႄႇႁူဝ်လိူၼ်မေႇၼႆႉမႃး သိုၵ်းမၢၼ်ႈႁူမ်ႈတင်း သိုၵ်းပျီႇတူႉၸိတ်ႉပဢူဝ်း PNO ထႅမ်ဢဵၼ်ႁႅင်းသိုၵ်းမွၵ်ႈ 300 ပၢႆ ၵႂႃႇတၢင်းဝၢၼ်ႈသွင်ပျွင်း ဝၢၼ်ႈၵေႃမႆႉသၢင်း ဝၢၼ်ႈၼမ်ႉၼဵင်ႈၼၼ်ႉ ၵူၼ်းဝၢၼ်ႈၵႆႉလႆႈယိၼ်းသဵင်ၵွင်ႈသဵင်မၢၵ်ႇတႅၵ်ႇ ႁဵတ်းႁႂ်ႈၵူၼ်းမိူင်းမႆႈၸႂ်လွင်ႈႁူမ်ႇလူမ်ႈဝႃႈၼႆ။ ၼၢင်းယိင်းၵူၼ်းဝၢၼ်ႈသွင်ပျွင်း လၢတ်ႈတီႈၽူႈတွႆႇႁွၵ်ႈဝႃႈ ၵၢင်ဝၼ်းၵၢင်ၶမ်ႈ ယိၼ်းသဵင်မၢၵ်ႇတႅၵ်ႇတိၵ်းတိၵ်း သဵင်မၼ်းၵေႃႈလင်ၼႃႇ။ ၽွင်းၼႆႉပဵၼ်ၽွင်းၽုၵ်ႇသူၼ် ပီၼႆႉတႄႉ ယႃႇႁႂ်ႈပဵၼ်ပၢင်တိုၵ်းသင်ၵူၺ်းလႃႈ ပေႃးပဵၼ်ထႅင်ႈၵေႃႈ ဢမ်ႇၸၢင်ႈလႅၼ်ႈပၢႆႈၵႂႃႇလႆႈယဝ်ႉ။ လိူဝ်ၼၼ်ႉ ယူႇတီႈၵူၼ်းဝၢၼ်ႈသွင်ပျွင်းသေ လႆႈႁႃၶဝ်ႈၽၵ်းသူင်ႇပၼ်သိုၵ်းမၢၼ်ႈ ဢၼ်မႃးပၵ်းတပ်ႉဝႆႉၼႂ်းဢိူင်ႇၼႂ်းဝၢၼ်ႈၵူႈဝၼ်းၼႆၶႃႈဢေႃႈ။ သိုၵ်းမၢၼ်ႈဢၼ်မႃးပၵ်းဝႆႉ ၼႂ်းဝၢၼ်ႈသွင်ပျွင်း ပၼ်ၽၢင်ႉၵူၼ်းပိုၼ်ႉတီႈ ႁႂ်ႈၽၢင်ႉၵၼ်ၵႂႃႇမႃးသေဢမ်ႇၵႃး ဝၢႆးႁူဝ်ၶမ်ႈ 7 မူင်း ႁၢမ်ႈဢွၵ်ႇၼွၵ်ႈႁိူၼ်းၼႆသေ သိုၵ်းမၢၼ်ႈႁူမ်ႈပျီႇတူႉၸိတ်ႉ PNO ဢဝ်ႁူမ်ႇလူမ်ႈဝႆႉၼႂ်းဝၢၼ်ႈႁၢဝ်ႈႁႅင်း။ ၵူၼ်းၸၢႆးဝဵင်းပၢင်လူင် လၢတ်ႈတီႈၽူႈတွႆႇႁွၵ်ႈဝႃႈ ၶဝ်ထႅမ်ႁႅင်းသိုၵ်းၵႂႃႇတၢင်းဝၢၼ်ႈသွင်ပျွင်း ၵေႃမႆႉသၢင်းသေ ပဵၼ်ပၢင်တိုၵ်းၵၼ်တင်း ၽၢႆႇတူၵ်းဝဵင်း ၽၢႆႇၶုၼ်ဝႆႉ ၵႆႉပဵၼ်ၼႃႇ။ ၵူၼ်းဝၢၼ်ႈဢၼ်ပွၵ်ႈမိူဝ်း တၢင်းပႆႇပူၵ်းပွင်လႆႈၶိုၼ်း ပေႃးလႆႈပၢႆႈသိုၵ်းထႅင်ႈၵမ်းၼႆႉတႄႉ တေယၢပ်ႇၸႂ်ၼႃႇ။ ပေႃးလႆႈပၢႆႈသိုၵ်းထႅင်ႈၵမ်းၼႆႉတႄႉ ယၢပ်ႇၸႂ်ၼႃႇ။ ၵူၺ်းၵႃႈ လီပႂ်ႉထွမ်ႇၶၢဝ်ႇ ပႂ်ႉတူၺ်းငဝ်းလၢႆးမၼ်းယူႇ ဝႃႈၼႆ။ လိူဝ်ၼၼ်ႉဢမ်ႇၵႃး တီႈလၢၼ်ႇသွင်ပျွင်းၼၼ်ႉ သိုၵ်းမၢၼ်ႈတင်း သိုၵ်းပျီႇတူႉၸိတ်ႉ ႁူမ်ႈၵၼ်ယူႇသဝ်း ပႂ်ႉၵူတ်ႇထတ်းၵူၼ်းၵႂႃႇမႃး 24 ၸူဝ်ႈမူင်း ႁဵတ်းႁႂ်ႈၵူၼ်းမိူင်းၵႂႃႇတႃႈပႆတၢင်း ယၢပ်ႇၽိုတ်ႇလိူဝ်ႁႅင်း ၵူၼ်းမိူင်းပၢင်လူင် လၢတ်ႈတီႈၽူႈတွႆႇႁွၵ်ႈၼင်ႇၼႆ။ သဵၼ်ႈတၢင်းပၢင်လူင် သွင်ပျွင်း ၽၢႆၶုၼ်ၼႆႉ ယူႇတီႈသိုၵ်းမၢၼ်ႈ ႁူမ်ႈတင်းသိုၵ်းပျီႇတူႉၸိတ်ႉ PNO ၵုမ်းၵမ်ဝႆႉသေတႃႉ ၽၢႆႇတူၵ်းဝဵင်း ၽၢႆၶုၼ်ၼၼ်ႉတႄႉ သိုၵ်းမၢၼ်ႈႁူမ်ႈပျီႇတူႉၸိတ်ႉပဢူဝ်း လႄႈ တပ်ႉသိုၵ်းၽွမ်ႉႁူမ်ႈယၢင်းလႅင် ပဵၼ်ပၢင်တိုၵ်းၵၼ်ဝႆႉ ႁၢၼ်ႉတေႃႇထိုင်ဝၼ်းမိူဝ်ႈၼႆႉယူႇၼႆၶႃႈဢေႃႈ။ ပီႈၼွင်ႉတႆးႁဝ်းၶႃႈ ၸိူဝ်းဢၼ်ယူႇပွတ်းႁွင်ႇၵေႃႈ ဢမ်ႇလွတ်ႈပိူၼ်ႈၵဵပ်းသိုၵ်းၵဵပ်းသိူဝ်ၶႃႈၼေႃႈ။ ဢၼ်ယူႇပွတ်းၸၢၼ်းၵေႃႈ ဢမ်ႇလွတ်ႈပၢင်တိုၵ်းၼႆၶႃႈ။